မႂ်ႇသုင်ႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈပၼ်ႁႅင်း ၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၸၢႆးယွတ်ႈၶမ်း ၵူႈၵေႃႉၵူႈၵူၼ်းၶႃႈဢေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ မႃးႁူပ်ႉမႃးထူပ်းၵၼ်ထႅင်ႈဝၼ်းၼိုင်ႈၶႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးလူဢၢၼ်ႇၼႄပၼ် ၵူၼ်းၵိူတ်ႇဝၼ်းၽတ်း ဢမ်ႇၼၼ်ၵေႃႈ ဝၼ်းၸႃႇတပတေး ၽွင်းဢႃႇယုလႆႈယူႇ 27 ပီ ၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉ သြႃႇထီးမၢၼ်းသူ တႅမ်ႈဝႆႉ ပေႇတၢင်ႇႁေႃးတႃႇ ၸိူဝ်းလုၵ်ႈဝၼ်းတေႃႇၸူဝ်ႈ ၼႆၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းတႄႉ ႁဝ်းၶႃႈမႃးတူၺ်း ႁၢႆးလၢႆႉမၼ်း ဢွၼ်တၢင်းၶႃႈၼေႃႈ။ ပဵၼ်ပီဢၼ်ၵၢမ်ႇလီ တွၼ်ႈတႃႇတူဝ်ၸဝ်ႈၵဝ်ႇတႄႉၼၼ်ႉယဝ်ႉ။ ၶၢဝ်းတၢင်းၼႆႉၵေႃႈ ၸမ်ၵႆဢမ်ႇဝႃႈ ၵႂႃႇလႆႈယူႇၵူႈၽၢႆႇ။ ၸၼ်ႉယႃႇထူး တေၶိုၼ်ႈမႃးယူႇယဝ်ႉ။ ၶိူင်ႈၶူဝ်းဢၼ်ထၢင်ႇဝႃႈသုမ်းယဝ်ႉၸိူဝ်းၼၼ်ႉ ၸၢင်ႈၶိုၼ်းလႆႈမႃးသေ ၶိူင်ႈၶူဝ်းမႂ်ႇ ၶူဝ်းၼုင်ႈတၢင်းဝႆ ဢၼ်မႂ်ႇၸိူဝ်းၼၼ်ႉၵေႃႈ ၸၢင်ႈၶဝ်ႈမႃး။ ၸၢၵ်ႈၶဝ်ၸိင်ႇၶဝ်ၸိူဝ်းၼႆႉၵေႃႈ ၸၢင်ႈၶဝ်ႈမႃးယူႇယဝ်ႉ။ ဢေႃႈၶႃႈ ဢွၼ်တၢင်းသုတ်းတႄႉ ႁဝ်းၶႃႈမႃးတူၺ်းႁူဝ်တီးမၼ်းတၢင်းၶႃႈၼေႃႈ။ ၵူၼ်းၵိူတ်ႇလုၵ်ႈဝၼ်းၽတ်းၶဝ် သင်ဢႃႇယုႁွတ်ႈထိုင်မႃးၼႂ်းၸူဝ်ႈၶူပ်ႇၸိူဝ်းၼႆႉ ၸူဝ်ႈလႄႈယူႇၼႂ်းဝၼ်းသုၵ်းလႄႈ ၽွၼ်းလီၸႃႉႁေႃးလၢတ်ႈဝႆႉၼင်ႇပႃႈတႂ်ႈၼႆႉ။ ၸူဝ်ႈလီယဝ်ႉ ၽူႈယိင်းတေၸွႆႈထႅမ် ၵၢၼ်ဢၼ်ႁဵတ်းဝႆႉၸိူဝ်းၼၼ်ႉၵေႃႈ လီယူႇၵူႈလွင်ႈ။ ၸၢင်ႈလႆႈငိုၼ်းႁူဝ်ႁုပ်ႈႁူဝ်ၵွင် ၸၢင်ႈတိူဝ်ႉထီႇ ၸၢင်ႈလႆႈသုၼ်ႇလႆႈသုၼ်ႇပဵၼ်ဢၼ်လီ သင်ၶႂ်ႈတႄႇၼႃႈႁိူၼ်းတႄႇလႆႈယဝ်ႉ။ ၵၢမ်ႇတၢင်းႁၵ်ႉလီယူႇ ၶိူင်ႈၶူဝ်းဢၼ်ၸၢမ်ႇၸေးၸိမ်ႇတေၶဝ်ႈ ၶတ်းၸႂ်ႁဵတ်းၵၢၼ်ၼမ်ၼမ်တႃႉ ပၢႆးမၢၵ်ႈမီးတေၶိုၼ်ႈ ၸၢင်ႈလႆႈႁူပ်ႉထူပ်းဝႆႈသႃ ၽူႈမီးပိင်ႇၺႃႇ ၸဝ်ႈရႁၢၼ်းတႃႇ ၸိူဝ်းမီးမုၼ်မီးၵၢမ်ႇ ၸဝ်ႈထွတ်ႈၸဝ်ႈမျၢတ်ႈ ၸဝ်ႈၸိူဝ်းမီးၸိုဝ်ႈမီးသဵင်ၸိူဝ်းၼႆႉယူႇယဝ်ႉ။ ယွၼ်ႉၽူႈယိင်းလႄႈငိုၼ်းတေၶဝ်ႈမႃးၼမ် ၵူၺ်းယႃႇပေႁိမ်ၼႅတ်ႈၸႂ်ၼႃႇၽႅဝ် ႁဵတ်းၵႂႃႇလွႆးလွႆး တေပဵၼ်ပွႆးယူႇယဝ်ႉ။ တေႁွတ်ႈထိုင်ၵႂႃႇၸၼ်ႉထၢၼ်ႈ ဢၼ်ႁဝ်းဢမ်ႇယၢမ်ႈမုင်ႈမွင်းမႃးၼၼ်ႉယဝ်ႉ။ ပဵၼ်ပီဢၼ်လီဝႆႉ မိူၼ်ၼင်ႇၸႂ်ၼၼ်ႉယဝ်ႉ။ ၸၢင်ႈလႆႈႁဵတ်းပၼ်ပွႆးပၢင်ၶႅၵ်ႇပိူၼ်ႈ ဢမ်ႇၼၼ် သင်ပဵၼ်ၽူႈလွတ်ႈလႅဝ်း တေတူၵ်းၼႃႈႁိူၼ်းၼႆယဝ်ႉ။ ပဵၼ်ပီဢၼ်ၵၢမ်ႇလီ တွၼ်ႈတႃႇတူဝ်ၸဝ်ႈၵဝ်ႇတႄႉၼၼ်ႉယဝ်ႉ။ ၶၢဝ်းတၢင်းၼႆႉၵေႃႈ ၸမ်ၵႆဢမ်ႇဝႃႈ ၵႂႃႇလႆႈၵူႈၽၢႆႇ ၸၼ်ႉယႃႇထူးတေၶိုၼ်ႈမႃးယူႇယဝ်ႉ။ ၶိူင်ႈၶူဝ်းဢၼ်ထၢင်ႇဝႃႈသုမ်းယဝ်ႉၸိူဝ်းၼၼ်ႉ ၸၢင်ႈၶိုၼ်းလႆႈမႃးသေ ၶိူင်ႈၶူဝ်းမႂ်ႇ ၶူဝ်းၼုင်ႈတၢင်းဝႆ ဢၼ်မႂ်ႇၸိူဝ်းၼၼ်ႉၵေႃႈ ၸၢင်ႈၶဝ်ႈမႃးတင်းၼမ်ယူႇယဝ်ႉ။ ၸၢၵ်ႈၶဝ်ၸိင်ႇၶဝ်ၸိူဝ်းၼႆႉၵေႃႈ ၸၢင်ႈၶဝ်ႈမႃးယူႇယဝ်ႉ။ ၽူႈယႂ်ႇၵူၼ်းလူင်ပႃႈၼိူဝ်ႁဝ်းၵေႃႈ ၸၢင်ႈၸွႆႈထိုင်ဢီးလူႁဝ်းယူႇယဝ်ႉ။ တေလႆႈမိတ်ႉသူၺ်ႇဢူၺ်းၵေႃႉလီယူႇယဝ်ႉ။ ဢမ်ႇမိူၼ်ၼင်ႇတၢင်ႇပီယဝ်ႉ။ ၶိူင်ႈၶူဝ်းၶွင်ဢုၵ်ႉၸႃႇ တၵ်းတေတိူဝ်းလိူဝ်မႃးထႅင်ႈပိူင်ၵဝ်ႇယူႇယဝ်ႉ။ တေၶိုၼ်းလႆႈလူလွမ်တူၺ်းထိုင်ၶိုၼ်း ပေႃႈမႄႈပီႈၼွင်ႉၸိူဝ်ႉၶိူဝ်းႁဝ်းယူႇယဝ်ႉ။ ငိုၼ်းတေၶဝ်ႈမႃးတင်းၼမ်ယူႇ။ ၸေးၸိမ်ႇၶျၢမ်းသႃႇတေတဵမ်ထူၼ်ႈ တႆးၵေႃႉမိတ်ႉသူၺ်ႇ ၸိူဝ်းဢမ်ႇႁၼ်ၵၼ်ႁိုင်ယဝ်ႉၸိူဝ်းၼၼ်ႉၵေႃႈ ၸၢင်ႈၶိုၼ်းလႆႈႁူပ်ႉထူပ်းၵၼ်ၶိုၼ်းယူႇယဝ်ႉ။ တူဝ်ၼပ်ႉဢၼ်ပၼ်ၽွၼ်းလီပီၼႆႉသမ်ႉ 384 95။ တူဝ်မႄႈဢၼ်ပၼ်ၽွၼ်းလီပီၼႆႉသမ်ႉ သ ႁ ဢ တ ထ ၼ။ ယႃႇတလႃႇ ပဵၼ်ပီဢၼ်လီတင်းမူတ်းၼၼ်ႉယဝ်ႉ။ ၵူၺ်းလိုမ်းပႅတ်ႈၵၢၼ်လီတႄႉ ဢမ်ႇလႆႈၼင်ႇၵဝ်ႇ။ ၵွပ်ႈၼၼ် ၼင်ႇႁိုဝ်လီယဝ်ႉ ပေႃးတေလီထႅင်ႈၼၼ်ႉ ၸွႆႈထႅမ်ပၼ်ၵႃႈၸလိၵ်ႈ ဢွၵ်ႇၶၢဝ်းတၢင်း ၸဝ်ႈတေၵႂႃႇသွၼ်လိၵ်ႈသွၼ်ထမ်း တီႈမိူင်းၵႆၶဝ်တႃႉ။ ဢွၵ်ႇၶၢဝ်းတၢင်းဝႆႈၽြႃးပၼ်တႃႉ။ ၶၢႆႉပၼ်တီႈၼွၼ်းဢိတ်းၼိုင်ႈတႃႉ။ ဝၼ်းဢင်ႇၵႃႇ ဢဝ်ၶဝ်ႈသၢၼ် ၼမ်ႉမၼ်း ၵိူဝ်ၽွင်ဝၢၼ် ၵမ်ႈၼမ်ပွင်ပဵၼ်လႆႈၼၼ်ႉ မိူဝ်းလူႇပၼ်တီႈၵျွင်းတႃႉ။ ဝၼ်းၸႃႇတပတေး လူႇပၼ်ၶဝ်ႈမုၼ်းႁေႃႇတွင်ၵူၺ်ႈတႃႉ။ ပေႃးလႆႈႁဵတ်းၼင်ႇၼၼ်ယဝ်ႉၸိုင် ၵုသူဝ်ႇၵေႃႈတေလႆႈ လွင်ႈထွၵ်ႈၵမ်ႉၸူဝ်ႈၵိၼ်းၵေႃႈပဵၼ်လႄႈ တေလႆႈလီပဵၼ်တင်းမူတ်းၼၼ်ႉယဝ်ႉ။ ယုမ်ႇယမ်ႁဵတ်းတႃႉ။ ဢေႃႈၶႃႈ ၶေႃႈမုၼ်းဢၼ်ၼၼ်ႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉ သြႃႇထီးမၢၼ်းသူ တႅမ်ႈဝႆႉၼႆႁေလႄႈ လႆႈဢဝ်မႃးပိုၼ်ၽႄႈလၢတ်ႈၼႄပၼ် ပီႈၼွင်ႉႁဝ်းၶႃႈ ၽူႈႁပ်ႉထွမ်ႇၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ၸၢႆးယွတ်ႈၶမ်းၶႃႈ တေၵိုတ်းလိုဝ်ႈလၢႆးၵၢၼ်ဝႆႉတီႈၼႆႈသေ ယွၼ်းသူးပီႈၼွင်ႉႁဝ်းၶႃႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်သင်ၵေႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် တိူဝ်းတွၼ်းသေၵမ်းၶႃႈ။ မႂ်ႇသုင်ၶႃႈ။